မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 25 လိူၼ်ထူၼ်ႈ 4 2026 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်းၼႆႉၶႃႈ တႃႇတေၵႅတ်ႇၶႄၶူင်းၵၢၼ် သဵၼ်ႈတၢင်းၵၢၼ်ပၢႆးမၢၵ်ႈမီး လႄႈ တေႃႇလွတ်ႇၵႅတ်ႉမိူင်းၶႄႇၼၼ်ႉ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် သင်တေသိမ်းမူတ်းထႅင်ႈ ဝဵင်းၼမ်ႉတူႈ လႄႈ ဝဵင်းၼမ်ႉၶမ်းထႅင်ႈၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ဢိင်ၼိူဝ်ၶႄႇၼႆႉၼေႃႈ တေၶိုင်ၶိုၼ်းပိုတ်ႇၶိုၼ်း ႁူင်းၵၢၼ်လူင်သဵၼ်ႈတၢင်း လၢႆလၢႆဢၼ် လႄႈတင်း ပိုတ်ႇၶိုၼ်းသဵၼ်ႈတၢင်းၵၢၼ်ပၢႆးမၢၵ်ႈမီး ၼႂ်းၸိုင်ႈမိူင်းတႆးပွတ်းႁွင်ႇၼၼ်ႉလႄႈ ႁူမ်ႈပႃးတင်း တႃႇၵႅတ်ႇၶႄႁူင်းၵၢၼ်ၶႄႇၶဝ်ၸိူဝ်းၼႆႉ လႄႈတင်း တေႃႇလွတ်ႇၵႅတ်ႉၶႄႇၼၼ်ႉ သိုၵ်းၵူဝ်းၵၢင်ႉ မိူၼ်တေလႆႈႁပ်ႉပဝ်ႈဢဝ်ပုၼ်ႈၽွၼ်းဝႆႉသေလႄႈ မီးၽႅၼ်ၵၢၼ် ၶိုင်ဢၼ်တေသိမ်းဢဝ်ထႅင်ႈ ဝဵင်းၼမ်ႉတူႈ လႄႈတင်း ဝဵင်းၼမ်ႉၶမ်း ႁႂ်ႈယူႇၼႂ်းၵမ်မိုဝ်း သိုၵ်းၵူဝ်းၵၢင်ႉၶဝ်ၵႂႃႇထႅင်ႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ ၵူၼ်းမိူင်းတႆးပွတ်းႁွင်ႇ ဢၼ်ပေႃးႁူႉငဝ်းလၢႆးၼႂ်းပိုၼ်ႉတီႈၼၼ်ႉ လၢတ်ႈၼႄဝႃႈ လႆႈႁူႉၶၢဝ်ႇ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ မီးဝႆႉၽႅၼ်ၵၢၼ်လူင် ဢၼ်တေၶဝ်ႈသိမ်းဢဝ်ထႅင်ႈ ဝဵင်းၼမ်ႉတူႈ လႄႈတင်း ဝဵင်းၼမ်ႉၶမ်းယဝ်ႉလႄႈ သွင်ၸႄႈဝဵင်းၼႆႉၵေႃႈ သမ်ႉပဵၼ်သၢႆတေႃႇလွတ်ႇၵႅတ်ႉမိူင်းၶႄႇ လႅဝ်လႅၼ်လိၼ်သီႇပေႃႉ တေႃႇပေႃးထိုင်လႅၼ်လိၼ်ၸပ်းမိူင်းတႆးမိူင်းၶႄႇၼၼ်ႉ ဝႃႈၼႆၶႃႈ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ်ၼႆႉ ဢဝ်ႁႅင်းသိုၵ်းၶဝ်ႈမိပ်ႇႁေႃႈလိုပ်ႈပႅတ်ႈ သိုၵ်းပလွင် TNLA ဢၼ်ပၵ်းဝႆႉၸွမ်းၼိူဝ်သဵၼ်ႈတၢင်းၼမ်ႉတူႈ လႃႈသဵဝ်ႈ တေႃႇပေႃးထိုင်တၢင်းၽႄမိူင်းယဵၼ်ၼၼ်ႉ မူတ်းယဝ်ႉသေလႄႈ ၽၢႆႇသိုၵ်းၵူဝ်းၵၢင်ႉ ပူၵ်းၸွမ်ပိဝ်ၶဝ်ဝႆႉ ဝႃႈၼႆၶႃႈ။ တေႃႈလဵဝ်ၼႆႉ ၼႂ်းထုင်ႉမိူင်းယဵၼ်ၼႆႉ သိုၵ်းၵူဝ်းၵၢင်ႉၶဝ် ၶီႇၵႃးၶဝ်ႈဢွၵ်ႇ လတ်းၽၢၼ်ႇၵႂႃႇမႃးယူႇသေတႃႉၵေႃႈ ၽၢႆႇသိုၵ်းလွႆ TNLA ၶဝ်ၼႆႉ ဢမ်ႇႁတ်းႁႄႉႁၢမ်ႈၶတ်းၶႂၢင် ဝႃႈသင်တီႈၶဝ်သေ ၵႃႈလႆႈပိုတ်ႇလၢၼ်ႇၶဝ် ပၼ်သိုၵ်းၵူဝ်းၵၢင်ႉၶဝ်ႈဢွၵ်ႇၵႂႃႇမႃးလႆႈ ၼင်ႇလွတ်ႈလွတ်ႈလႅဝ်းလႅဝ်း ဝႃႈၼႆၶႃႈ။ လႆႈႁူႉဝႃႈ ယၢမ်းလဵဝ်ၼႆႉ တၢင်းပွတ်းၼႂ်းထုင်ႉဢီႇၼၢႆး ၸႄႈဝဵင်းလႃႈသဵဝ်ႈၼၼ်ႉၵေႃႈ ဝၢႆးလင်သေ သိုၵ်းၵူဝ်းၵၢင်ႉၶဝ်ႈလိုပ်ႈပႅတ်ႈ TNLA ဢွၵ်ႇပၢႆႈပၼ်ၶဝ်ယဝ်ႉၼၼ်ႉ သိုၵ်းၵူဝ်းၵၢင်ႉၶဝ် ၶဝ်ႈမႃးထႅမ်ႁႅင်းၽႅဝ်မႃးဝႆႉထႅင်ႈတင်းၼမ်ၼႆၶႃႈ။ တီႈၼႂ်းထုင်ႉမိူင်းယဵၼ်လႄႈ ပွတ်းဝၢၼ်ႈၸၢမ်ပၢင်လူင် ၸိူဝ်းၼႆႉ ၸုမ်းသိုၵ်းတႆးၵေႃႈ တိုၵ်ႉၶတ်းၸႂ်ၸူးႁႅင်းသိုၵ်း ၵဵပ်းသိုၵ်းႁူဝ်ႁိူၼ်းၸႅၼ်ႇဝႆႉထႅင်ႈ။ ၽၢႆႇသိုၵ်းတၢင်ႇမူႇတၢင်ႇၸုမ်းၵေႃႈ ယွၼ်းၶဝ်ႈယွၼ်းငိုၼ်း ၵဵပ်းၶွၼ်ႇဝႆႉလႄႈ ၼိုင်ႈၶႅၼ်းမိပ်ႇငႅၼ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ယၢပ်ႇၽိုတ်ႇၵိၼ်းၸႂ်မႃး လႆႈႁူႉၸွမ်းၼင်ႇၼႆ။ ၽၢႆႇသိုၵ်းမၢၼ်ႈၶဝ်ၵေႃႈ လၵ်ႉလွမ်ပွႆႇၶၢဝ်ႇ လၢတ်ႈၵႂႃႇတီႈတၢင်းၵူၼ်းမိူင်းၼမ်ႉတူႈဝႆႉဝႃႈ သိုၵ်းပလွင်ၼႆႉ ၼွၵ်ႈလိူဝ်သေ ၼႂ်းဝဵင်းၼမ်ႉသၼ်ႇ မၢၼ်ႈတူင်ႈယဝ်ႉ တိုၼ်းတေဢမ်ႇပၼ်ၶဝ်ယူႇ လိူဝ်သေဝၢင်းၶိူင်ႈ ၶဝ်ဢမ်ႇမီးသဵၼ်ႈတၢင်းတႃႇလိူၵ်ႈသင်ယဝ်ႉ ဝႃႈၼႆၶႃႈ။ လွင်ႈပေႃးတေၶၢတ်ႈလၢမ်းတူၺ်းတႄႉၵေႃႈ ဢၼ်သိုၵ်းၵူဝ်းၵၢင်ႉ တေႃႉဢဝ်ႁႅင်းသိုၵ်းၶဝ် 500-600 ၽႅဝ်မႃးတၢင်းထုင်ႉမိူင်းယဵၼ် ဝဵင်းၼၼ်ႉ ပၢင်ၶမ်း ၸႄႈဝဵင်းၼမ်ႉတူႈ ၸိူဝ်းၼႆႉ တဵမ်ဝႆႉမူတ်းၼႆႉ မိူၼ်တေမီးၽႅၼ်ၵၢၼ်လူင်သေဢၼ်ဢၼ်ယဝ်ႉ။ ၵူႈပွၵ်ႈၼႆႉ ဢမ်ႇတွၼ်ႉႁၼ်ၶဝ်ၶဝ်ႈမႃးသၢႆပွတ်းၸိူဝ်းၼႆႉ ဝႃႈၼႆၶႃႈ။ သိုၵ်းပလွင်ဢၼ်ပၵ်းဝႆႉၼႂ်းဝဵင်းၼမ်ႉတူႈၼၼ်ႉတႄႉဝႃႈ ပေႃးဝႃႈပဵၼ်သိုၵ်းမၢၼ်ႈတႄႉၵေႃႈ တိုၼ်းတေဢမ်ႇပၼ်ၽၢၼ်ႇပူၼ်ႉၶဝ်ႈမႃးလႆႈ။ ၵူၺ်းၵႃႈ သိုၵ်းၵူဝ်းၵၢင်ႉၶဝ်ၼႆႉ မီးဝႃႉလႄႈတင်းၶႄႇ ယူႇၽၢႆႇလင်ၶဝ်ဝႆႉလႄႈ ယႃႇဢမ်ႇလွတ်ႈလႆႈၼၼ်ႉ တိုၼ်းတေလႆႈထွႆပၼ်ယဝ်ႉၼႆ လႅင်ႈၶၢဝ်ႇဢၼ်ယူႇၼႂ်းၸိုင်ႈတႆးပွတ်းႁွင်ႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇငဝ်းလႅင်းမုၼ်းမႂ်ႇၶဝ်ဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈမိူင်းတႆးပွတ်းႁွင်ႇ ၽွင်းယၢမ်းတေႃႈလဵဝ်ၼႆႉ တႄႉ မိူၼ်ၼင်ႇဝႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆႉ လႆႈႁပ်ႉဢဝ်ပုၼ်ႈ ၼႃႈတီႈပုၼ်ႈၽွၼ်းတီႈမိူင်းၶႄႇၼႆႉၼေႃႈ လႆႈႁပ်ႉဢဝ်ၼႃႈတီႈပုၼ်ႈၽွၼ်း တႃႇတေၵႅတ်ႇၶႄပၼ် တေႃႇလွတ်ႇၵႅတ်ႉၶႄ လႄႈတင်းၵၢၼ်ပၢႆးမၢၵ်ႈမီးၶႄႇၸိူဝ်းၼႆႉ ၵေႃႈလူဝ်ႇလူဝ်ႇဝႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉ ၸၢင်ႈတေဢဝ်ၶေႃႈဢၢင်ႈၸိူဝ်းၼႆႉသေလႄႈ ၶဝ်ႈတိုၵ်းသိမ်းဢဝ်ၼႆၶႃႈၼေႃႈ ၼႂ်းၸႄႈဝဵင်းၼမ်ႉတူႈ လႄႈတင်းၸႄႈဝဵင်းၼမ်ႉၶမ်းထႅင်ႈၼႆၶႃႈ။ လိူဝ်သေၼႆႉၵေႃႈ ဢမ်ႇၵႃး သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တီႉၺွပ်းၵူၼ်းၼုမ်ႇၼႆၶႃႈၼေႃႈ ၼႂ်းပိုၼ်ႉတီႈ လႄႈ ၵူၼ်းလႄႇ ၼႂ်းၸႄႈဝဵင်းလႃႈသဵဝ်ႈ 70 ပၢႆၼႆၶႃႈ။ တႄႇၼႂ်းဝၼ်းထီႉ 21 လိူၼ်ထူၼ်ႈ 4 2026 မႃးၼႆႉ ၶၢဝ်းယၢမ်းၵၢင်ၼႂ် 9 မူင်း တေႃႇထိုင်ဝၢႆးဝၼ်း 1 မူင်းၼၼ်ႉၼႆၶႃႈၼေႃႈ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ပႂ်ႉၵူတ်ႇထတ်း ၵမ်ႉမၼ်းတေႃႇ ၼႂ်းသဵၼ်ႈတၢင်းလႃႈသဵဝ်ႈ ၼမ်ႉတူႈသေလႄႈ ဢဝ်ၶေႃႈဢၢင်ႈဝႃႈ ၵဵဝ်ႇၶွင်ႈသူသမ်ႉ ၸႂ်ႉတိုဝ်းယႃႈမဝ်းၵမ်ၼႆသေလႄႈ တီႉၺွပ်းဢဝ်ၵူၼ်းၼုမ်ႇၼႂ်းပိုၼ်ႉတီႈ ၵူၼ်းၼုမ်ႇၸိူဝ်းဢွၵ်ႇႁႃလႄႇ ၼပ်ႉႁူဝ် 10 ၵေႃႉမၼ်း ဝႃႈၼႆၶႃႈ။ ၵူၼ်းၸိူဝ်းၺႃးသိုၵ်းၵူဝ်းၵၢင်ႉ ၵူတ်ႇထတ်းသေလႄႈ တီႉၺွပ်းဝႆႉၼၼ်ႉၼႆၶႃႈၼေႃႈ ၵမ်ႈပႃႈၼမ် တေပဵၼ်ၵူၼ်းၼုမ်ႇၼႆၶႃႈ ဢၼ်ယူႇတီႈ ၵုင်း 10 လၵ်း ဢၼ်မီးတီႈၼႂ်းၵႄႈလႃႈသဵဝ်ႈ လႄႈ ၼမ်ႉတူႈၼႆႉ ၵူၼ်းၼုမ်ႇၼႂ်းပိုၼ်ႉတီႈ ဝၢၼ်ႈဢီႇၼၢႆး ၵူၼ်းၼုမ်ႇဝၢၼ်ႈတွင်ႇတလွင်ႇ ၸိူဝ်းၼႆႉ ၼမ်သုတ်း သဵင်ႈၵႃႈၼႆၶႃႈ။ ၼႂ်းၼၼ်ႉ တေပႃးတင်း ၵူၼ်းၼုမ်ႇၸိူဝ်းဢွၵ်ႇလႅဝ်ႇ တၢင်ႇတီႈတၢင်ႇလႅၼ် ၸဵမ်ၸိူဝ်းၽူႈၸၢႆးၽူႈယိင်းၼႆ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်လႆႈႁူႉၸွမ်းလွင်ႈၼႆႉ လၢတ်ႈပႃးဝႆႉၼင်ႇၼႆ။ ၼၢင်းယိင်းၵေႃႉၼိုင်ႈလၢတ်ႈဝႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ဢဝ်ၶေႃႈဢၢင်ႈဝႃႈ ၵူတ်ႇထတ်းၽူႈၵဵဝ်ႇၶွင်ႈယႃႈမဝ်းၵမ်ၼႆလႄႈ တီႉၺွပ်းၵူၼ်းၼုမ်ႇၼႂ်းပိုၼ်ႉတီႈ လႄႈ ၵူၼ်းၼုမ်ႇၸိူဝ်းလတ်းၽၢၼ်ႇၵႂႃႇမႃးၸွမ်းတၢင်းၵူႈၵေႃႉသေလႄႈ တီႉၺွပ်းဝႆႉၵူၼ်းၼုမ်ႇတင်းၼမ်ၶဝ် ၶဝ်ပွႆႇပၼ်ၶိုၼ်းၵူၼ်းထဝ်ႈၵူၺ်း ဢၼ်ဢသၢၵ်ႈတိုၵ်ႉၼုမ်ႇတိုၵ်ႉၵမ်တႄႉၵေႃႈ ၺွပ်းဢဝ်မူတ်းၶႃႈ။ ဢမ်ႇလႆႈငိၼ်းဝႃႈ ၶဝ်တေပွႆႇပၼ်ၼႆတႄႉၵေႃႈ ပဵၼ်လွင်ႈၸႂ်ႉလွၵ်းလၢႆးဢထမ်ႇမႃႉ ဢဝ်ၵႂႃႇႁဵတ်းသိုၵ်းၶဝ်ထႅင်ႈၵူၺ်း ဝႃႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈ ဢၼ်ၺႃးသိုၵ်းၵူဝ်းၵၢင်ႉ MNDAA တီႉၺွပ်းၵႂႃႇၼၼ်ႉ ပဵၼ်ၵူၼ်းဝၢၼ်ႈတွင်ႇတလွင်ႇၼႆႉ ပဵၼ်ဝၢၼ်ႈတၢင်းသေလႄႈ ဢၼ်ၵိုတ်းၸိူဝ်းၼၼ်ႉသမ်ႉ ၵမ်ႈပႃႈၼမ် တေပဵၼ်ဝၢၼ်ႈတႆးလႄႈတင်း ၵူၼ်းဢၼ်တီႉၺွပ်းလႆႈၼၼ်ႉ လႆႈႁူႉဝႃႈ ပဵၼ်ၸၢဝ်းၶိူဝ်းတႆးႁဝ်းၶႃႈ ၵမ်ႈပႃႈၼမ် ဝႃႈၼႆၶႃႈ။ ၵေႃႉပဵၼ်ပေႃႈမႄႈၵူၼ်းၼုမ်ႇ ဢၼ်ၺႃးတီႉၺွပ်းၵႂႃႇ ၵေႃႉၼိုင်ႈ လၢတ်ႈၼႄဝႃႈ ပေႃးၶဝ်တီႉၺွပ်းယဝ်ႉ ၶဝ်ဢဝ်ၵႂႃႇတၢင်းသႅၼ်ဝီ ၸွမ်းၼႂ်းဝၼ်းၼၼ်ႉၵမ်းလဵဝ်ၶႃႈ။ သိုၵ်းၵူဝ်းၵၢင်ႉၶဝ်ၼႆႉ ပႆဢမ်ႇပၼ်ၶႂၢင်ႉၵူၼ်းၼႂ်းၼႃႈႁိူၼ်း ၵႂႃႇထူပ်းၶဝ်လူးၵွၼ်ႇ လၢတ်ႈၼႄၼင်ႇၼႆ။ တင်ႈတႄႇသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝၢၼ်ႈဢီႇၼၢႆးမႃးၼႆႉၼႆၶႃႈ ယႃႈမဝ်းၵမ်ၵေႃႈ ၽႄႈလိူင်ႇ ၼႂ်းပိုၼ်ႉတီႈၼၼ်ႉလႄႈ ၵူၼ်းၼႂ်းၼႃႈႁိူၼ်းၶဝ် လႆႈဢွၼ်ၵၼ်မႆႈၸႂ် ၵူဝ်ၵူၼ်းၸိူဝ်းထုၵ်ႇတီႉၺွပ်းၼၼ်ႉ ၺႃးတဵၵ်းတဵင် ၸႂ်ႉႁႂ်ႈၶဝ်ၶဝ်ႈႁၢပ်ႇၶၢၼ်သိုၵ်းၵူၺ်းၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ ၼႂ်းၵူၼ်းၸိူဝ်းထုၵ်ႇၶဝ်တီႉၺွပ်းဝႆႉၼၼ်ႉၼႆၼေႃႈ ၸိူဝ်းဢမ်ႇၵဵဝ်ႇၶွင်ႈယႃႈမဝ်းၵမ်ၵေႃႈ မီးတင်းၼမ်။ ၵူၼ်းၸိူဝ်းၼႂ်းၵဵဝ်ႇၶွင်ႈယႃႈမဝ်းၵမ်ယႃႈၽိၼ်ႇၶဝ် မၢင်ၵေႃႉၼႆႉ ယွၼ်ႉဝႃႈ ဢႃႇယုၶဝ်ယႂ်ႇယဝ်ႉလႄႈ ၶဝ်ဢမ်ႇတီႉၺွပ်းဝႆႉ။ ပေႃးတူၺ်းၽၢႆႇၼိုင်ႈၵေႃႈ ဢၼ်ၶဝ်လိူၵ်ႈဢဝ် ဢၼ်လီၸိူဝ်းၼႆႉတႄႉၵေႃႈ ၵူဝ်ဝႃႈၶဝ်တေဢဝ်ၵႂႃႇႁဵတ်းသိုၵ်းၵူၺ်း ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၵူၼ်းၼုမ်ႇၼႂ်းပိုၼ်ႉတီႈ ၼႂ်းဢိူင်ႇမႄႈႁၢၼ် လႄႈတင်းဢိူင်ႇၶိူဝ်းၼိမ် ဢၼ်မီးၼိူဝ်သဵၼ်ႈတၢင်းလႃႈသဵဝ်ႈ ဝဵင်းသီႇပေႃႉၼၼ်ႉၵေႃႈ ၺႃးသိုၵ်းၵူဝ်းၵၢင်ႉၶဝ် ဢဝ်ၶေႃႈဢၢင်ႈဝႃႈ ၸိူဝ်းၶဝ်ၵဵဝ်ႇၶွင်ႈသူသမ်ႉ ယႃႈမဝ်းၵမ်ၼႆလႄႈ တီႉၺွပ်းဢဝ်ၵႂႃႇၵေႃႈ မီးတင်းၼမ်ၼႆၶႃႈ။ မိူၼ်ၼင်ႇတၢင်းမႄႈႁၢၼ် လႄႈ ၶိူဝ်းၼိမ်ၼႆႉ ၶဝ်တေတီႉၺွပ်းၸွမ်းတၢင်း မိူဝ်ႈၽွင်းၵႂႃႇလႄႇ တီႈၽြႃးသၢၼ်ၶႆႇၼႆႉၼေႃႈ ၼိူဝ်သၼ်လွႆၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉ ဢမ်ႇၸႂ်ႈဝႃႈ ၶဝ်တီႉၺွပ်းၵႂႃႇတင်းမူတ်း။ ပေႃးၽႂ်သူသမ်ႉယႃႈမဝ်းၵမ်ၵေႃႈ ၶဝ်ၸႅတ်ႈယဵဝ်ႈယဝ်ႉ ၸင်ႇတီႉၺွပ်း။ တီႈတႄႉမၼ်း ၶၢႆၵေႃႈပဵၼ်ၵူၼ်းၶဝ်ၼႆၶႃႈ။ ယဝ်ႉၵေႃႈ ၶိုၼ်းတီႉၺွပ်းၵေႃႈပဵၼ်ၶဝ်။ ပေႃးႁဵတ်းၼႆတႄႉၵေႃႈ တိုၼ်းဢမ်ႇလွတ်ႈၶႃႈ။ ပႅၵ်ႉသမ်ႉဝႃႈ ၶဝ်ထုၵ်ႇတီႉၺွပ်းၵႂႃႇသေတႃႉ ၶဝ်တေဢဝ်ၵႂႃႇၽႅတ်ႈပၼ်ၼၼ်ႉ ဢမ်ႇၸႂ်ႈၶႃႈၵူၺ်း၊ တဵၵ်းၸႂ်ႉႁႂ်ႈၶဝ်ႁဵတ်းသိုၵ်းၵမ်းလဵဝ် ဝႃႈၼႆၶႃႈ။ တႄႇပၢင်တိုၵ်း 1027 မႃးတေႃႇထိုင်ဝၼ်းမိူဝ်ႈၼႆႉၼႆႉ တၢင်းၽၢႆႇသိုၵ်းၵူဝ်းၵၢင်ႉၼႆႉ ၸႂ်ႉတိုဝ်းလွၵ်းလၢႆး လၢႆၸိူဝ်ႉလၢႆပိူင်ႁေလႄႈ ၵဵပ်းဢဝ်ၸၢဝ်းၶိူဝ်း ဢၼ်ဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉ ၼႂ်းၼႃႈလိၼ်ၶဝ် ၵုမ်းၵမ်ပွင်ငဝ်းဝႆႉၼၼ်ႉသေလႄႈ ပေႃးဝႃႈလုၵ်ႈလၢင်းလၵ်ႉပၢႆႈၵႂႃႇၵေႃႈ ထိုင်တီႈၶဝ်တီႉၺွပ်းဢဝ်တူဝ်ၵေႃႉပဵၼ်ပေႃႈမႄႈၵႂႃႇ ၸိူဝ်းၼႆႉၵေႃႈ မီးမႃးဢမ်ႇထၢၼ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် တၢင်းၽၢႆႇသိုၵ်းၵူဝ်းၵၢင်ႉၼႆႉၼေႃႈ တီႉၺွပ်းၵူၼ်းၼုမ်ႇ ၼႂ်းမိူင်းတႆးပွတ်းႁွင်ႇၼႆၶႃႈ။ မိူၼ်ၼင်ႇတီႈၼႂ်းၸႄႈဝဵင်းသႅၼ်ဝီ ၵုၼ်လူင် ႁူဝ်ပၢင်ႇ သၢမ်ၸႄႈဝဵင်းၼႆႉၼႆၼေႃႈ လႆႈၸႂ်ႉတိုဝ်းငိုၼ်းယွၼ်ႇ တိူဝ်းၼမ်မႃးလႄႈ ၵူၼ်းၵႃႉၵူၼ်းၶၢႆၶဝ် လႆႈၽိတ်းမေႃးၵၼ် ယွၼ်ႉဢမ်ႇၶႂ်ႈဢဝ်ငိုၼ်းမၢၼ်ႈၼႆၶႃႈ။ ၼႂ်းၼႃႈတီႈသိုၵ်းၵူဝ်းၵၢင်ႉလႄႈတင်းသိုၵ်းဝႃႉၶဝ်ၵုမ်းၵမ် မိူၼ်ၼင်ႇဝဵင်းသႅၼ်ဝီ ၵုၼ်လူင် ႁူဝ်ပၢင်ႇ ၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈၶဝ် ဢွၼ်ၵၼ်ၸႂ်ႉတိုဝ်းငိုၼ်းယွၼ်ႇၶႄႇ ပဵၼ်ပိူင်လူင်မၼ်း တိူဝ်းၼမ်မႃး ၵွပ်ႈပိူဝ်ႈၼၼ်လႄႈ ၸွမ်းၼႂ်းၵၢတ်ႇ လၢၼ်ႉၵႃႉၶၢႆလႄႈ ၵၢၼ်သိုဝ်ႉၶၢႆတေႃႇၵၼ်ၵေႃႈ ပဵၼ်ငိုၼ်းယွၼ်ႇၶႄႇ ၵမ်ႈပႃႈၼမ်ယဝ်ႉ။ သိုဝ်ႇၶၢဝ်ႇဝႃႈ ၼႅဝ်းလႅၼ်ႉဢွၵ်ႇဝႆႉၼင်ႇၼႆၼႆၶႃႈ။ ၼႂ်းဝူင်ႈထူၼ်ႈသွင် လိူၼ်ဢေႇပရႄႇပူၼ်ႉမႃးၼႆႉ ၵူၼ်းသိုဝ်ႉၵူၼ်းၶၢႆၶဝ် မီးလွင်ႈထဵင်မေႃးၵၼ် တီႈဝဵင်းသႅၼ်ဝီ။ ၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇသိုဝ်ႉတႅင်ႈတမ်ႇပူႇ တီႈပေႃႈၵႃႉၸၢဝ်းၶိူဝ်းၶႄႇၶဝ်သေလႄႈ ဢဝ်ငိုၼ်းမၢၼ်ႈၸၢႆႇပၼ်လႄႈ ၽၢႆႇၵူၼ်းၶၢႆၼၼ်ႉသမ်ႉ တိုၼ်းဝႃႈ ဢမ်ႇယွမ်းဢဝ်ငိုၼ်းမၢၼ်ႈလႃးလႃး လၢတ်ႈဝႃႈ တေဢဝ်ငိုၼ်းၶႄႇၵူၺ်းၼႆသေလႄႈ ၽၢႆႇၵူၼ်းသိုဝ်ႉၵေႃႈ ပဵၼ်လွင်ႈၸႂ်လမ်တေႃးသႃႉဢွၵ်ႇသေ လၢတ်ႈဝႃႈ ၼႂ်းမိူင်းႁူမ်ႈတုမ်မၢၼ်ႈဢိူဝ်ႈ ယူႇမိူင်းမၢၼ်ႈသမ်ႉဝႃႈ ဢမ်ႇဢဝ်ငိုၼ်းမၢၼ်ႈၼႆ သူသမ်ႉၶႂ်ႈဝႃႈၸိူင်ႉႁိုဝ်ၼႆသေလႄႈ ပဵၼ်လွင်ႈထဵင်မေႃးၵၼ်ဝႆႉၼႆၶႃႈ။ တီႈဝဵင်းသႅၼ်ဝီၼႆႉ ဝၢႆးလင်သေ သိုၵ်းၵူဝ်းၵၢင်ႉၶဝ် ၶဝ်ႈမႃးၵုမ်းၵမ်ၽွင်းငမ်းဝႆႉယဝ်ႉၼၼ်ႉ ၶဝ်တေပွႆႇႁႂ်ႈ လၢဝ်းပၢၼ်းၶႄႇၶဝ် ၶဝ်ႈမႃးလူင်းတိုၼ်းလၢင်း ၼႂ်းၵၢၼ်ပၢႆးမၢၵ်ႈမီး လၢႆၸိူဝ်ႉလၢႆပိူင် မီးမႃးတင်းၼမ်။ ယွၼ်ႉၼၼ်လႄႈ မီးၵၢၼ်ၸႂ်ႉတိုဝ်းငိုၼ်းၶႄႇ တိူဝ်းၼမ်မႃးသေငိုၼ်းမၢၼ်ႈၼႆၶႃႈ။ ၼွၵ်ႈလိူဝ်သေၼၼ်ႉ ဝၢႆးလင်သိုၵ်းမၢၼ်ႈ သိမ်းဢႃႇၼႃႇ ၼႂ်းပီ 2021 ၼၼ်ႉ တႄႇဢဝ်ၽွင်းပၢင်တိုၵ်း 1027 မႃးၼႆႉ တင်းၼႂ်းဝဵင်းၵုၼ်လူင် ႁူဝ်ပၢင်ႇ ဝဵင်းၶိၼ်းသူၺ်ႇႁေႃႇ လဝ်ႉၵၢႆႇ ၸိူဝ်းၼႆႉ ၵူၼ်းၼႂ်းပိုၼ်ႉတီႈ မီးလွင်ႈၸႂ်ႉတိုဝ်းငိုၼ်းၶႄႇ တိူဝ်းၼမ်မႃးလိူဝ်ၵဝ်ႇၼႆၶႃႈ။ ၽူႈဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ႁဝ်းၶႃႈလႆႈႁၼ်ၶႄႇႁူမ်ႇငမ်းၵူႈလွင်ႈလွင်ႈ ၸဵမ်ၼႃႈလိၼ် ၽႃႇသႃႇ ၵႂၢမ်းလၢတ်ႈ ၽိင်ႈငႄႈ ၵၢၼ်ပၢႆးမၢၵ်ႈမီး ၸိူဝ်းၼႆႉ ၵူႈၽၢႆႇၽၢႆႇၵေႃႈ မီးလွင်ႈႁူမ်ႇငမ်းမႃးလႄႈယဝ်ႉ။ လွင်ႈၼႆႉ လီလႆႈဢွၼ်ၵၼ်မႆႈၸႂ် တႃႇၸိူဝ်ႉၶိူဝ်းမိူဝ်းၼႃႈသေလႄႈ ဝၢႆးၼႆႉမႃး ၵူဝ်လိၵ်ႈလၢႆး ၵႂၢမ်းလၢတ်ႈ ၽိင်ႈငႄႈၽိင်ႈထုင်းႁဝ်း ၸိူဝ်းၼႆႉ ထုၵ်ႇၺႃးဢူမ်ဢိုၼ်သေလႄႈ ႁၢႆလၢႆၵႂႃႇ မိူၼ်မၢင်ၸေႈငိုၼ်းမၢၼ်ႈၼႆၵူၺ်းၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၼႆၶႃႈ တီႈႁူဝ်ပၢင်ႇ ဢၼ်တပ်ႉသိုၵ်းဝႃႉ UWSA ၶဝ်ၼႅတ်ႈ ဢဝ်လၢႆးၵုမ်းပႃႇၸွမ်းၼမ်ႉၶုၼ်သေလႄႈ ဢဝ်ႁႅင်းသိုၵ်းၵုမ်းၵမ်ဝႆႉ ၽွင်းပၢင်တိုၵ်း 1027 ၼၼ်ႉ ဝၢႆးလင်သေ ၸဝ်ႈၶွင်ႁူင်းၵၢၼ်ၶႄႇ လၢဝ်းပၢၼ်းၶႄႇၶဝ် ၶဝ်ႈမႃးလူင်းတိုၼ်း ၼႂ်းဝဵင်းယဝ်ႉၼႆၶႃႈ။ မီးလွင်ႈၸႂ်ႉတိုဝ်း လိၵ်ႈၶႄႇ ၵႂၢမ်းၶႄႇ ငိုၼ်းၶႄႇ ၸိူဝ်းၼႆႉ တိူဝ်းၼမ်မႃး မိူၼ်လိူဝ်မိူဝ်ႈၵူႈပွၵ်ႈယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႂ်းပိုၼ်ႉတီႈၼႆႉၼေႃႈ မိူင်းတႆးပွတ်းႁွင်ႇ ဝႃႈတေပဵၼ်ၼႂ်းပိုၼ်ႉတီႈ သိုၵ်းဝႃႉၶဝ်ၵုမ်းၵမ် လႄႈ ၼႂ်းပိုၼ်ႉတီႈသိုၵ်းၵူဝ်းၵၢင်ႉၵုမ်းၵမ်ၼႆႉၼေႃႈ ၵေႃႈမီးလွင်ႈၸႂ်ႉတိုဝ်းငိုၼ်းၶႄႇ တိူဝ်းၼမ်မႃးၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။